တႃႇသူတေလိုမ်းၵူၼ်းသေၵေႃႉၼိုင်ႈ ဢၼ်သူယၢမ်ႈယူႇၸွမ်းၵၼ်မႃးၼၼ်ႉ မၼ်းဢမ်ႇငၢႆႈၼႃႇ။ ယွၼ်ႉဝႃႈသူယၢမ်ႈယူႇၸွမ်းၵၼ်မႃး ယၢမ်ႈၸႂ်ႉၸၢတ်ႈပၢၼ်ၸွမ်းၵၼ်မႃး ႁဵတ်းသင်ၵေႃႈယၢမ်ႈႁဵတ်းၸွမ်းၵၼ် ၵႂႃႇလႂ်ၵေႃႈယၢမ်ႈၵႂႃႇၸွမ်းၵၼ်ၸိူင်ႉၼၼ်။ ယူႇယူႇဝၼ်းၼိုင်ႈမႃး သူသမ်ႉတေလႆႈမႃးယူႇႁင်းၵူၺ်းသေ မႃးႁဵတ်းသင်ၵေႃႈႁဵတ်းႁင်းၵူၺ်း ၵႂႃႇလႂ်ၵေႃႈၵႂႃႇႁင်းၵူၺ်းၵေႃႉလဵဝ် သူႁဵတ်းဢမ်ႇပဵၼ်လႆႈလေႃႇၼႃႇ။ ၶဝ်သမ်ႉပေႃးၽႃႇယၢၼ်သူၵႂႃႇႁိုင်ၼႃႇယဝ်ႉ ၶဝ်သမ်ႉပေႃးၵႂႃႇတီႈၼႃႈႁိူၼ်းၸွမ်းပိူၼ်ႈထႅင်ႈယဝ်ႉႁိုဝ်ၵေႃႈဢမ်ႇႁူႉ။ သူသမ်ႉတိုၵ်ႉဢမ်ႇႁူႉဝႃႈ တူဝ်ၸဝ်ႈၵဝ်ႇတေႁဵတ်းၸိူင်ႉႁိုဝ်လီၼႆယူႇမိူဝ်ႈလဵဝ်။ ဢၼ်သူတိုၵ်ႉတိူဝ်ႉၸႂ်ယူႇၵူႈဝၼ်းၼႆႉ ၼၼ်ႉၵေႃႈပဵၼ်ယွၼ်ႉသူဢမ်ႇယွမ်းႁပ်ႉလွင်ႈပဵၼ်တႄႉမၼ်းဝႃႈ သူလႄႈၶဝ်လႆႈၽႄတၢင်းၵၼ်ၵႂႃႇႁိုင်ၼႃႇယဝ်ႉၼႆၼၼ်ႉၵူၺ်း။ မိူဝ်ႈၶဝ်ၽႃႇယၢၼ်သူၵႂႃႇၼၼ်ႉ ၶဝ်ဢဝ်လွင်ႈတၢင်းငဝ်ၽၢၵ်ႇဝႆႉပၼ်သူ။ လွင်ႈတၢင်းငဝ်ဢၼ်ဝႃႈၼၼ်ႉ မၼ်းမိူၼ်ၸိူင်ႉၼင်ႇဝႃႈ သူဝၢႆႇၼႃႈၵႂႃႇတၢင်းလႂ်ၵေႃႈဢမ်ႇႁၼ်ၶဝ်၊ သူယၢမ်ႈထၢမ်ၶဝ်ၵေႃႈဢမ်ႇႁၼ်ၶဝ်၊ သူယၢမ်ႈဢုပ်ႇယၢမ်ႈလၢတ်ႈတေႃႇၶဝ်ၵေႃႈဢမ်ႇႁၼ်ၶဝ်။ ၼႆယဝ်ႉ ဢၼ်လၢႆလၢႆၵေႃႉတိုၵ်ႉပဵၼ်ၵၼ်ယူႇ၊ မၢင်ၵေႃႉၵေႃႈပဵၼ်သေၽၢၼ်ႇပူၼ်ႉမၼ်းမႃးလႆႈယဝ်ႉ၊ မၢင်ၵေႃႉၵေႃႈတိုၵ်ႉပဵၼ်ယူႇလွင်ႈၸိူင်ႉၼႆ။ ထိုင်ဝႃႈၶဝ်တေဢဝ်လွင်ႈတၢင်းငဝ်ၽၢၵ်ႇဝႆႉပၼ်သူသေ ၽႃႇသူၵႂႃႇၼႆၵေႃႈ ၵူၺ်းၸၢတ်ႈပၢၼ်သူလူဝ်ႇလႆႈသိုပ်ႇၵႂႃႇတၢင်းၼႃႈ။ ဢမ်ႇၸႂ်ႈဝႃႈၶဝ်ၽႃႇသူၵႂႃႇယဝ်ႉ သူသမ်ႉတေလႆႈမႃးၼင်ႈႁွင်ႉႁႆႈတိူဝ်ႉၸႂ်ၸွမ်းၶဝ်ယူႇၸိူင်ႉၼၼ်။ တေဢဝ်ၼႆႉၵႂႃႇ သူတေၶၢမ်ႇယူႇၸွမ်းလွင်ႈဝၼ်းလင်ၼၼ်ႉႁိုဝ်၊ ဢမ်ႇၼၼ် သူတေၶွပ်ႈၸႂ်ထိုင်ၸူႉၵဝ်ႇဢၼ်ပွႆႇၽႃႈသူၵႂႃႇ ပိူဝ်ႈတႃႇတေၽုၺ်ႇတၢင်းပၼ်ၵေႃႉမႂ်ႇဢၼ်လီလိူဝ်သေၶဝ်ၼၼ်ႉ လႆႈၶဝ်ႈမႃးႁိုဝ်ၼႆ ၵူႈလွင်ႈၼၼ်ႉ မၼ်းယူႇတီႈၸႂ်သူပဵၼ်ၵေႃႉတႅပ်းတတ်းဢဝ်ၵူၺ်း။ ၶႃႈဝူၼ်ႉဝႃႈ မွၼ်းၵႂၢမ်းဢၼ်ၼႆႉ တေပၼ်ႁႅင်းၸႂ်လၢႆလၢႆၵေႃႉလႆႈယူႇ။ ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။